မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 11 လိူၼ်ထူၼ်ႈ 6 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉၶဝ် မႃးတူၺ်းၶၢဝ်ႇပၢင်တိုၵ်းယႂ်ႇလူင် ဢၼ်ၵိူတ်ႇၶိုၼ်ႈ တၢင်းတႃဝၼ်းဢွၵ်ႇၵၢင်။ ယၢမ်းလဵဝ်ၼႆႉၵေႃႈ တေပဵၼ်ပၢင်တိုၵ်း ဢမေႇရိၵၢၼ်ႇ လႄႈ ဢီႇရၢၼ်း လႆႈၶိုၼ်းတႄႇၸႃႉပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉၶႃႈၼေႃႈ။ ဝၢႆးသေ ဢီႇရၢၼ်း ယိုဝ်းသႂ်ႇမိူင်းဢိတ်ႇသရေး ယဝ်ႉၵေႃႈ ဢိတ်ႇသရေးၵေႃႈ ၶိုၼ်းတွပ်ႇၶိုၼ်းဢီႇရၢၼ်း။ မိူဝ်ႈၽွင်းယၢမ်းၼၼ်ႉၼႆႉၵေႃႈ ဢၼ်ပဵၼ်ၸွမ်ၽွင်းလူင် ဢၼ်ပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၵေႃႈ ဢွၵ်ႇမႃးႁႄႉႁၢမ်ႈ တင်းသွင်ၽၢႆႇ ႁႂ်ႈၵိုတ်းပၢင်တိုၵ်းတေႃႇၵၼ်။ ၵူၺ်းၵႃႈ ႁဵတ်းသင်လႄႈ လုၵ်ႉဢဝ်တီႈၽၢႆႇႁႄႉႁၢမ်ႈ သမ်ႉၶဝ်ႈမႃးပဵၼ်ၽၢႆႇဢၼ်ၶဝ်ႈပၢင်တိုၵ်းၵႂႃႇ။ ဢၼ်ၼႆႉ ႁဝ်းၶႃႈမႃးတေႃႇတႆႇၶႆႈၼႄၵၼ်ၶႃႈၼေႃႈ။ ၽၢႆႇတၢင်း မိူဝ်ႈဝႃးၼႆႉ မၼ်းမီးႁႄႇလီႇၶွပ်ႉတႃႇ ၶွင်ဢမေႇရိၵၢၼ်ႇ ဢၼ်ဢဝ်ႁူမ်ႇလူမ်ႈတီႈပၢင်ႇလၢႆႇႁေႃးမုတ်ႉ။ ႁႄႇလီႇၶွပ်ႉတႃႇၼႆႉ ပဵၼ်ႁႄႇလီႇၶွပ်ႉတႃႇ ဢၼ်ယၢမ်ႈၽၢၼ်ႇပၢင်တိုၵ်းမႃးလၢႆပၢင် ဢမ်ႇဝႃႈတေပဵၼ်တၢင်းပၢင်တိုၵ်းဢီႇရၢၵ်ႈၼႆႉ ဢမ်ႇဝႃႈတေပဵၼ်ပၢင်တိုၵ်းတီႈလီႇပီးယႃးၼႆႉ ဢမ်ႇဝႃႈတေပဵၼ်ပၢင်တိုၵ်းတီႈသီးရီးယႃးၼႆႉ ယဝ်ႉၵေႃႈ ပၢင်တိုၵ်းတီႈဢၢပ်ႉၵႃႇၼိသထၢၼ်ႇၼႆႉ ႁႄႇလီႇၶွပ်ႉတႃႇလမ်းၼႆႉ ယၢမ်ႈၶဝ်ႈပၢင်တိုၵ်းမႃးလၢႆပၢင် ၵူၺ်းၵႃႈ ဢမ်ႇထုၵ်ႇၽႂ်ယိုဝ်းတူၵ်း။ ၵူၺ်းၵႃႈ မိူဝ်ႈဝႃးၼႆႉသမ်ႉ လႆႈတၢင်းဢီႇရၢၼ်းၶဝ် ဢဝ်တရူၼ်းၵႃႇမိၵႃႇသေႇ ဢၼ်ၸိုဝ်ႈသဵင်လိုဝ်းလင် ဢၼ်ဢီႇရၢၼ်းၶဝ်ႁဵတ်းဢွၵ်ႇၶႃႈၼေႃႈ။ ဢီႇရၢၼ်းၵေႃႈ ပွႆႇတရူၼ်းၵႃႇမိၵႃႇသေႇၼၼ်ႉ မႃးယိုဝ်းသႂ်ႇ ႁႄႇလီႇၶွပ်ႉတႃႇ ဢၼ်ၸိုဝ်ႈသဵင်ယႂ်ႇၶွင်ဢမေႇရိၵၢၼ်ႇ။ ဝၢႆးသေ ႁႄႇလီႇၶွပ်ႉတႃႇၼၼ်ႉ တူၵ်းလူင်းၵႂႃႇၼႆ ဢမေႇရိၵၢၼ်ႇၵေႃႈ သူင်ႇတရူၼ်း ၶဝ်ႈၸွႆႈထႅမ်ၵူၼ်းၶွင်ၶဝ်။ ဢၼ်တူၵ်းၵႂႃႇၼႂ်းႁႄႇလီႇၶွပ်ႉတႃႇၼၼ်ႉ တေမီးသွင်ၵေႃႉၶႃႈၼေႃႈ။ ႁႄႇလီႇၶွပ်ႉတႃႇၼႆႉ တူၵ်းၵႂႃႇၼိုင်ႈလမ်း ၵူၺ်းဝႃႈ ၵူၼ်းၼင်ႈမၼ်းမီးသွင်ၵေႃႉ။ ၵမ်းၼႆႉ ၼင်ႇႁိုဝ် ၵူၼ်းႁေႃႈႁႄႇလီႇၶွပ်ႉတႃႇၼၼ်ႉ တေဢမ်ႇထုၵ်ႇ ဢီႇရၢၼ်းၶဝ် ၺွပ်းၵႂႃႇပဵၼ်တူဝ်ယိူဝ်ႇၼၼ်ႉၼႆ ၽၢႆႇတၢင်းတပ်ႉသိုၵ်းဢမေႇရိၵၢၼ်ႇၶဝ်ၵေႃႈ ၶဝ်ႈၸွႆႈဢဝ်ၵမ်းသိုဝ်ႈ ယဝ်ႉၵေႃႈ လႆႈၵူၼ်းမႃးၶိုၼ်း တင်းသွင်ၵေႃႉ လွတ်ႈၽေးၶႃႈၼေႃႈ။ ၵမ်းၼႆႉ ဝၢႆးၼၼ်ႉၼႆ ဢမေႇရိၵၢၼ်ႇၵေႃႈ ၶိုၼ်း မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၵေႃႈ လႆႈဝႃႈ ၸႂ်လမ်တေႃးသ မေႃးႁသေလႄႈ ၸႂ်ႉၶိူင်ႈမိၼ် ၶဝ်ႈမႃးတိုၵ်းတေႃႇ တပ်ႉသိုၵ်းဢီႇရၢၼ်း ဢၼ်ယူႇတီႈပၢင်ႇလၢႆႇႁေႃးမုတ်ႉၵေႃႈလီ ဢၼ်ယူႇတီႈၼႂ်းမိူင်းလူင် ၵုင်းတေႇႁရၢၼ်း ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇၶဝ် ဢဝ်ၶိူင်ႈမိၼ်ၶဝ်ႈတိုၵ်းယိုဝ်းသႂ်ႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၸႂ်ႉ ၶီႇပၼႃးဝုတ်ႉ ထူဝ်ႇမႃႇႁွၵ်ႉၶႃႈၼေႃႈ။ ၶီႇပၼႃးဝုတ်ႉ ထူဝ်ႇမႃႇႁွၵ်ႉၼႆႉ တေပဵၼ်ၶီႇပၼႃးဝုတ်ႉ ဢၼ်ယိုဝ်းလႆႈမႅၼ်ႈ ယဝ်ႉၵေႃႈ ယိုဝ်းလႆႈၵႆ။ ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇၵေႃႈ ၸႂ်ႉထူဝ်ႇမႃႇႁွၵ်ႉ တူဝ်ၼႆႉသေလႄႈ ယိုဝ်းသႂ်ႇ ႁိူဝ်းဢီႇရၢၼ်း ဢၼ်ယူႇၼႂ်းပၢင်ႇလၢႆႇၼၼ်ႉ ဢၼ်ယူႇၼႂ်းပၢင်ႇလၢႆႇႁေႃးမုတ်ႉၼၼ်ႉ ၵွႆၵႂႃႇတင်းၼမ်တင်းလၢႆၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၶိုၼ်းၸႂ်ႉၶိူင်ႈမိၼ်တိုၵ်း ၶဝ်ႈမၢင်ႇဝႅတ်ႈ မိူၼ်ၸိူင်ႉၼင်ႇ ဢၼ်ႁႄႉၵင်ႈတၢင်းၵၢင်ႁၢဝ်ၼႆႉ ယဝ်ႉၵေႃႈ ဢမ်ႇဝႃႈတေပဵၼ်ႁူင်းၼမ်ႉၵိၼ်ၼႆႉ ၶဝ်ဝႃႈ ၽလင်းငၢၼ်း ၼႃႇၶႃႈၼေႃႈ၊ မိူၼ်ၸိူင်ႉၼင်ႇ ႁူင်းၾႆးၾႃႉၼႆႉ လၢႆၸိူဝ်ႉလၢႆဢၼ်ၶႃႈၼေႃႈ၊ ဢမ်ႇဝႃႈတေပဵၼ်ႁူင်း ဢၼ်ႁဵတ်းဢွၵ်ႇ ၶီႇပၼႃးဝုတ်ႉၼႆႉ ဝၢႆးၼၼ်ႉၵေႃႈ ပေႃးဝႃႈ ဢီႇရၢၼ်းၼႆႉ ယိုဝ်းသႂ်ႇတရူၼ်းၶွင် ပေႃးဝႃႈ ဢီႇရၢၼ်းၼႆႉ ယိုဝ်းသႂ်ႇ ႁႄႇလီႇၶွပ်ႉတႃႇ ၶွင်ဢမေႇရိၵၢၼ်ႇ တူၵ်းၼမ်ႉပၢင်ႇလၢႆႇၵႂႃႇၼႆ ဢမေႇရိၵၢၼ်ႇၵေႃႈ ၶိုၼ်းတွပ်ႇတႅၼ်းၵမ်းသိုဝ်ႈၶႃႈၼေႃႈ၊ ၶိုၼ်းတွပ်ႇတႅၼ်းၵမ်းလဵဝ်။ ၵမ်းၼႆႉ တူဝ်ႇၼႄႇ ထရမ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ တီႈဢၼ်လႆႈမႃးတွပ်ႇတႅၼ်းၼႆႉ ယွၼ်ႉပိူဝ်ႈ ဢီႇရၢၼ်းၼႆႉ ၸၼ်ၶၢဝ်းယၢမ်း လွင်ႈဢုပ်ႇဢူဝ်းၵၼ်ၼႆႉ ႁိုင်ပူၼ်ႉၼႃႇ၊ ဢမေႇရိၵၢၼ်ႇ ဢမ်ႇယိူၼ်ႉၵၼ်ႈလႆႈယဝ်ႉ၊ ဢမေႇရိၵၢၼ်ႇ ဢမ်ႇသိုပ်ႇပၼ်ၶၢဝ်းယၢမ်းၵႂႃႇလႆႈထႅင်ႈယဝ်ႉ။ ဢီႇရၢၼ်းၼႆႉ တိုၼ်းတေလႆႈ ႁပ်ႉၽွၼ်းႁၢႆႉၸႃႉ ဢၼ်တီႈဢမ်ႇယၢမ်ႈပဵၼ်မႃးသေပွၵ်ႈၼႆ။ ဢၼ်ၼႆႉၵေႃႈ ဢမေႇရိၵၢၼ်ႇ တူဝ်ႇၼႄႇ ထရမ်ႉၵေႃႈ ၸီႉသင်ႇၵၢၼ်ၵမ်းသိုဝ်ႈၶႃႈၼေႃႈ။ ၸႂ်ႉၶိူင်ႈမိၼ်တိုၵ်း ယဝ်ႉၵေႃႈ ၸႂ်ႉတရူၼ်း ၸႂ်ႉၶီႇပၼႃးဝုတ်ႉ ထူဝ်ႇမႃႇႁွၵ်ႉၼႆႉ ဢၼ်ၶိုတ်းၸၼ်ႉၶိုတ်းၵၢပ်ႈတင်းလၢႆၸိူဝ်းၼၼ်ႉၵေႃႈ ၶဝ်ႈမႃးမၢင်ႇဢီႇရၢၼ်းၶႃႈၼေႃႈ။ ပေႃးဝႃႈ ဢမေႇရိၵၢၼ်ႇမႃးမၢင်ႇဢီႇရၢၼ်းၸိူဝ်းၼၼ်ႉ ဢီႇရၢၼ်းၵေႃႈ ထၢမ်ဝႃႈ မၼ်းယွမ်းႁႃႉၼႆ ဢီႇရၢၼ်းၵေႃႈ ဢမ်ႇပႆႇယွမ်းၶႃႈ။ ၵမ်းၼႆႉ ဢီႇရၢၼ်းၵေႃႈ ယိုဝ်းသႂ်ႇတပ်ႉသိုၵ်းဢမေႇရိၵၢၼ်ႇ ဢၼ်ယူႇတီႈၼႂ်းၶူႇဝဵတ်ႉ ယဝ်ႉၵေႃႈ ဢၼ်ယူႇတီႈၼႂ်းပႃႇရဵၼ်း မိူင်းၶူႇဝဵတ်ႉလႄႈ မိူင်းပႃႇရဵၼ်း ယဝ်ႉၵေႃႈ ၵျေႃႇတႅၼ်ႇ သၢမ်မိူင်းၼႆႉၵေႃႈ ပဵၼ်ပဝ်ႉမၢႆ တီႈဢီႇရၢၼ်းၶဝ် ယိုဝ်းၶီႇပၼႃးဝုတ်ႉလႄႈ တရူၼ်း ၼပ်ႉႁူဝ် ၼပ်ႉၽုင်မၼ်း ယိုဝ်းသႂ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈမီးတပ်ႉသိုၵ်းဢမေႇရိၵၢၼ်ႇ ဢၼ်ယူႇတင်းသၢမ်မိူင်းၼႆႉၶႃႈၼေႃႈ ဢမ်ႇဝႃႈတေပဵၼ် ၶူႇဝဵတ်ႉၼႆႉ ပႃႇရဵၼ်းၼႆႉ ၵျေႃႇတႅၼ်ႇၼႆႉ သၢမ်မိူင်းၼႆႉၵေႃႈ ထုၵ်ႇ ဢၼ်တီႈပဵၼ်တပ်ႉသိုၵ်းဢမေႇရိၵၢၼ်ႇၼၼ်ႉၶႃႈၼေႃႈ ထုၵ်ႇဢီႇရၢၼ်းၼႆႉ ပွႆႇတရူၼ်းလႄႈ ၶီႇပၼႃးဝုတ်ႉၼႆႉ ႁဵတ်းႁၢႆႉ ၵေႃႈမီးလွင်ႈလူႉၵွႆတင်းၼမ်။ ၵမ်းၼႆႉ ဢမေႇရိၵၢၼ်ႇလၢတ်ႈဝႃႈ ဝၢႆးသေဢီႇရၢၼ်းၼႆႉ ၵႂႃႇထုပ်ႉသႂ်ႇ တပ်ႉသိုၵ်းဢမေႇရိၵၢၼ်ႇ ယူႇတၢင်းတႃဝၼ်းဢွၵ်ႇၵၢင် သၢမ်မိူင်းၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉၵေႃႈ လၢတ်ႈဝႃႈ တေသင်ႇသွၼ်ဢီႇရၢၼ်ႇ ႁႂ်ႈပေႃးဢမ်ႇလိူဝ်သင် တေမၢင်ႉႁႂ်ႈႁႅင်းတီႈသုတ်း။ ဢၼ်ၼၼ်ႉၵေႃႈ ပွင်ႇဝႃႈ တၢင်ႇၽၢႆႇတၢင်ႇဢမ်ႇယွမ်းၶျေႃႉယွမ်းယွၼ်ႇတေႃႇၵၼ်။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ မၢင်ႉဢဝ်ၼေႃႈ မၢင်ႉၵႂႃႇၵေႃႈ မိူဝ်းပႂ်ႉတူၺ်း ၽူၼ်ငၢၼ်းမၼ်းၼႃႇၶႃႈၼေႃႈ မိူဝ်းပႂ်ႉတူၺ်း ဝႃႈလွင်ႈလူႉသုမ်းဢီႇရၢၼ်ႇမီးၵႃႈႁိုဝ်။ ၵမ်းၼႆႉ ဢီႇရၢၼ်ႇၵေႃႈ ဝၢႆးသေမၢင်ႉသႂ်ႇတၢင်းတႃဝၼ်းဢွၵ်ႇၵၢင်သၢမ်မိူင်းၼႃႇ တၢင်းတႃဝၼ်းဢွၵ်ႇၵၢင်ၼႆႉသၢမ်မိူင်း ၵူၺ်းၵႃႈ မၼ်းၸႂ်ႈမၢင်ႉသႂ်ႇလူင်ပွင်ၸိုင်ႈ မိူၼ်ၸိူင်ႉၼင်ႇ ပႃႇရဵၼ်းၼႆႉ ၶူႇဝဵတ်ႉၼႆႉ ၸေႃးတႅၼ်းၼႆႉ ဢၼ်ၼၼ်ႉတႄႉၵေႃႈ ၶဝ်ၸိူဝ်းၼႆႉ ပႆႇဢဝ်ႁႅင်းသိုၵ်းၶဝ် ၶဝ်ႈမႃးမၢင်ႉ ယွၼ်ႉပိူဝ်ႈ ဢီႇရၢၼ်ႇၼႆႉ တိုၵ်ႉမၢင်ႉသႂ်ႇတီႈတပ်ႉသိုၵ်းဢမေႇရိၵၢၼ်ႇ တင်ႈဝႆႉၼၼ်ႉၵူၺ်းၶႃႈၼေႃႈ။ တီႈၼႆႈၵေႃႈ ၶဝ်သၢမ်ၽၢႆႇၼႆႉၵေႃႈ ႁၢင်ႈႁႅၼ်းပႂ်ႉၶႃႈၼေႃႈ ႁၢင်ႈႁႅၼ်းပႂ်ႉ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ သိုပ်ႇၶဝ်ႈပၢင်တိုၵ်းယႂ်ႇ ၼႆ ၶဝ်သၢမ်ၽၢႆႇၼႆႉၵေႃႈ တေၸၢင်ႈၶဝ်ႈၸွမ်းၼႆ။ ၵမ်းၼႆႉ ဢီႇရၢၼ်ႇၼႆႉ လၢတ်ႈဝႃႈ ဢၼ်ၼႆႉပဵၼ်ဢၼ်သင်ႇသွၼ်ဢမေႇရိၵၢၼ်ႇၵူၺ်း တပ်ႉသိုၵ်းဢမေႇရိၵၢၼ်ႇ ဢၼ်ယူႇတၢင်းတႃဝၼ်းဢွၵ်ႇၵၢင်ၼႆႉ ႁႂ်ႈထွႆဢွၵ်ႇမိူဝ်းသဵင်ႈသဵင်ႈ ပေႃးၵူဝ်တၢႆ ႁႂ်ႈထွႆဢွၵ်ႇမိူဝ်းသဵင်ႈသဵင်ႈၼႆ ဢီႇရၢၼ်ႇၵေႃႈ ၸႂ်ႉလွၵ်းလၢႆးၶႅင် ၸႂ်ႉလွၵ်းလၢႆးၶႅင်ၶႃႈၼေႃႈ။ ဢၼ်ပဵၼ်ပရထႃးၼႃးထိပတီးၶွင်ဢီႇရၢၼ်ႇၶဝ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၼႆႉ တေလႆႈသင်ႇသွၼ်ဢမေႇရိၵၢၼ်ႇ ပေႃးဢမေႇရိၵၢၼ်ႇၵူဝ်တၢႆ တၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ ႁႂ်ႈၵဵပ်းၶူဝ်းၵဵပ်းလဵၵ်းသေ ၶိုၼ်း ၵဵပ်းၶူဝ်းၵဵပ်းလဵင်းသေလႄႈ ၶိုၼ်းပွၵ်ႈမိူဝ်းမိူင်းဢမေႇရိၵၢၼ်ႇသဵင်ႈသဵင်ႈ။ ဢၼ်ၼၼ်ႉတေပဵၼ် ပရထႃးၼႃးထိပတီးၶွင်ဢီႇရၢၼ်ႇ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ၵမ်းၼႆႉၶဝ်ၵေႃႈ ပရထႃးၼႃးထိပတီးဢီႇရၢၼ်ႇ ယင်းၶိုၼ်းပိုၼ်ၽၢဝ်ႇဝႃႈ တေမၢင်ႉပႅတ်ႈသဵင်ႈသဵင်ႈ ဢၼ်ပဵၼ်တပ်ႉသိုၵ်းဢမေႇရိၵၢၼ်ႇ ယူႇတၢင်းတႃဝၼ်းဢွၵ်ႇၵၢင်ၼႆႉ ဢမ်ႇဝႃႈမိူင်းလႂ် ပၼ်တီႈယူႇတပ်ႉသိုၵ်းဢမေႇရိၵၢၼ်ႇဝႆႉၵေႃႈ ပွင်ႇဝႃႈမိူင်းၼၼ်ႉ ႁူႉႁၼ်ပဵၼ်ၸႂ်ဢမေႇရိၵၢၼ်ႇသေလႄႈ မိူၼ်တင်းပဵၼ်ၽူႈၶဵၼ်ဢီႇရၢၼ်ႇ။ ဢီႇရၢၼ်ႇၽွမ်ႉတႃႇတေတိုၵ်းယိုဝ်းသႂ်ႇ ႁႂ်ႈပေႃးလႆႈလူႉယႂ်ႇသုမ်းလူင်ၼႆ ပွင်ႇဝႃႈဢီႇရၢၼ်ႇၼႆႉၵေႃႈ ဢမ်ႇၶျေႃႉယွၼ်ႇၶႃႈၼေႃႈ။ တေႃႇႁႂ်ႈတူဝ်ႇၼႄႇထရမ်ႉလႆႈလွၵ်ႇၵေႃႈ ဢီႇရၢၼ်ႇၼႆႉပႆႇယွမ်းၶႃႈၼေႃႈ ဢီႇရၢၼ်ႇၼႆႉပႆႇယွမ်း။ ၵမ်းၼႆႉ ဢၼ်ပဵၼ် ၽိၵ်ႉႁဵၵ်ႉသဵတ်ႉၶႃႈၼေႃႈ ၽိၵ်ႉႁဵၵ်ႉသဵတ်ႉၼႆႉ တေပဵၼ် ၶဝ်ဝႃႈ ၵရသူင်သင်ၶရၢမ်းၼႆႉ ၽူႈပွင်ၵၢၼ်ၽၢႆႇတိုၵ်းၼႆၶႃႈၼေႃႈ ပိူၼ်ႈၵႂၢမ်းတႆးၶႃႈၼေႃႈ။ ၽူႈပွင်ၵၢၼ်ၽၢႆႇတိုၵ်း ၽိၵ်ႉႁဵၵ်ႉသဵတ်ႉၼၼ်ႉ ဢွၵ်ႇမႃးလၢတ်ႈဝႃႈ ၼႂ်းၶၢဝ်းယၢမ်းဢၼ်ၸမ်ၸမ်ၼႆႉ ဢမ်ႇပူၼ်ႉထႅင်ႈလၢႆၸူဝ်ႈမူင်းၵူၺ်းၼႆႉ လႅပ်ႈတေပဵၼ်ၶမ်ႈၶိုၼ်းၼႆႉၶႃႈၼေႃႈ လႅပ်ႈတေပဵၼ်ၶမ်ႈၶိုၼ်းၼႆႉ။ ဢၼ်ၼႆႉ ၽိၵ်ႉႁဵၵ်ႉသဵတ်ႉၼႆႉ ဢွၵ်ႇမႃးလၢတ်ႈဝႃႈ တေၸႂ်ႉၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈသေလႄႈ ဢၼ်ဢီႇရၢၼ်ႇပႆႇယၢမ်ႈၺႃးမႃးသေပွၵ်ႈၼၼ်ႉ တေပွႆႇသႂ်ႇဢီႇရၢၼ်ႇၼေႃႈ။ ဢၼ်ၼႆႉၵေႃႈ ၽိၵ်ႉႁဵၵ်ႉသဵတ်ႉၼႆႉ ဢွၵ်ႇမႃးလၢတ်ႈဝႆႉဝႃႈ လႅပ်ႈတေပဵၼ်ၶမ်ႈၼႆႉ မၼ်းၵေႃႈလၢတ်ႈဝႃႈ ဢမ်ႇပူၼ်ႉထႅင်ႈလၢႆၸူဝ်ႈမူင်းၼႆၼႃႇၶႃႈၼေႃႈ။ ၵူၺ်းၵႃႈ မၼ်းလၢတ်ႈဝႃႈ ပဵၼ်ၸူဝ်ႈမူင်းလႂ် ၶၢဝ်းယၢမ်းလႂ် တေၵေႃႈဢမ်ႇလၢတ်ႈ။ ၼႂ်းၶၢဝ်းယၢမ်းၸမ်ၸမ်ၼႆႉ ဢမ်ႇပူၼ်ႉထႅင်ႈလၢႆၸူဝ်ႈမူင်းၼႆႉ တေၶဝ်ႈတိုၵ်း ၶိူင်ႈဢၼ်ၶိုတ်းၸၼ်ႉၶိုတ်းၵၢပ်ႈတီႈသုတ်း ၶွင်တီႈဢမေႇရိၵၢၼ်ႇၶဝ်ၼၼ်ႉ တေဢဝ်ၶဝ်ႈၵႂႃႇမၢင်ႉသႂ်ႇၼႂ်းမိူင်းဢီႇရၢၼ်ႇ။ တေဝႃႈမႃးတူၺ်းၼႆႉ ဢီႇရၢၼ်ႇၵေႃႈဢမ်ႇယွမ်း ဢမေႇရိၵၢၼ်ႇၵေႃႈဢမ်ႇယွမ်းၶႃႈ မႃးတူၺ်းၶႃႈၼေႃႈ။ ၵမ်းၼႆႉ ပေႃးၼၼ်ၼႆ ထၢမ်ဝႃႈ ဢိတ်ႇသရေးၼႆႉ ၸွင်ႇတေၸၢင်ႈၶဝ်ႈမႃးပႃးႁႃႉၼႆ ဢိတ်ႇသရေးၼႆႉ လႅပ်ႈတေၸၢင်ႈၶဝ်ႈမႃးပႃး ယွၼ်ႉပိူဝ်ႈဢိတ်ႇသရေးၼႆႉ မီးပဝ်ႉမၢႆသုင်သုတ်း တွၼ်ႈတႃႇတေၵႂၢတ်ႇလၢင်ႉဢီႇရၢၼ်ႇ တပ်ႉသိုၵ်း IRGC ၼၼ်ႉၶႃႈၼေႃႈ။ ႁႂ်ႈပေႃးပိၼ်ႇပၢႆႇလႅၵ်ႈလၢႆႈ ပိူင်ဢုပ်ႉပိူင်ႇၽွင်းငမ်းမိူင်း ဢၼ်ပဵၼ် ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၼႆႉ ပႂ်ႉတူၺ်းငဝ်းလၢႆးမၼ်းဝႃႈ ၸွင်ႇတူဝ်ႇၼႄႇထရမ်ႉၼႆႉ တေႁွင်ႉမၼ်းၶဝ်ႈပၢင်တိုၵ်းၸွႆႈ။ ပေႃးဝႃႈတူဝ်ႇၼႄႇထရမ်ႉၶဝ် ႁွင်ႉၶဝ်ႈမႃးၼႆ ဢိတ်ႇသရေးၼႆႉ မၼ်းၸင်ႇဝႃႈ သတၢတ်ႉၶိူင်ႈဝႆႉၶႃႈၼေႃႈ၊ မၼ်းၸင်ႇဝႃႈ ႁၢင်ႈႁႅၼ်းပႂ်ႉဢႃႈ။ ၶိူင်ႈမိၼ်ၼႆႉၵေႃႈ ၼပ်ႉႁူဝ်ပၢၵ်ႇလမ်းမၼ်းသေလႄႈ တေၶဝ်ႈမၢင်ႉထႅင်ႈၼႆ။ ဢၼ်ၼႆႉၵေႃႈ တေပဵၼ်ပၢင်တိုၵ်းဢၼ်ယႂ်ႇၵိူတ်ႇၶိုၼ်ႈ။ ၵမ်းၼႆႉ ဢီႇရၢၼ်ႇၵေႃႈလၢတ်ႈဝႃႈ ပၢင်ႇလၢႆႇႁေႃးမုတ်ႉၼႆႉ ႁိူဝ်းလမ်းလႂ် တိုၼ်းတေဢမ်ႇလႆႈလႅၼ်ႈၼႃႇ။ ပၢင်ႇလၢႆႇႁေႃးမုတ်ႉၼႆႉ ႁိူဝ်းလမ်းလႂ် ဢမ်ႇဝႃႈၽႂ်သေဢမ်ႇဝႃႈၶႃႈၼေႃႈ။ ၼၼ်ႉတႄႉ ပေႃးႁိူဝ်းလမ်းလႂ် ဢမ်ႇထွမ်ႇဢီႇရၢၼ်ႇ ဢီႇရၢၼ်ႇၽွမ်ႉတေလႆႈၸူမ်လူင်းၼမ်ႉပၢင်ႇလၢႆႇပႅတ်ႈႁႂ်ႈလႆႈၼႆ။ ပွင်ႇဝႃႈ ၵူႈၽၢႆႇၽၢႆႇၼႆႉ ဢမ်ႇမီးလွင်ႈယွၼ်ႇယၢၼ်းတေႃႇၵၼ်၊ ၵူႈၽၢႆႇၽၢႆႇၼႆႉ မီးလွင်ႈတီႈဝႃႈ ၵဝ်ၵႄႇမႂ်းၶႅၼ်ႇ ဢဝ်တၢင်းႁၢႆႉတၢင်းတိုဝ်ႉၸဝ်ႈၵဝ်ႇႁႄ ၽွမ်ႉတႃႇတေၵိူတ်ႇပဵၼ်ပၢင်တိုၵ်းယႂ်ႇ။ ဢၼ်ၼၼ်ႉၵေႃႈ တေပဵၼ်ဢၼ်လီသူၼ်ၸႂ်မႃး။ ပေႃးဝႃႈမၼ်းမိူၼ်ၼင်ႇ ၽိၵ်ႉႁဵၵ်ႉသဵတ်ႉလၢတ်ႈၶႃႈၼေႃႈ၊ ၽိၵ်ႉႁဵၵ်ႉသဵတ်ႉၼႆႉ မၼ်းပဵၼ် ၽူႈပွင်ၵၢၼ်ၽၢႆႇတိုၵ်းၼႆၶႃႈၼေႃႈ၊ ၵရသူင်သင်ၶရၢမ်းၼႆၶႃႈၼေႃႈ။ ၽူႈပွင်ၵၢၼ်ၽၢႆႇတိုၵ်းၶွင်ဢမေႇရိၵႃႇၼႆႉၵေႃႈ လၢတ်ႈဝႃႈ တေဢဝ်ၶၢဝ်းယၢမ်း ပွတ်းပွတ်း ဢမ်ႇပူၼ်ႉထႅင်ႈလၢႆၸူဝ်ႈမူင်းၼႆႉ တီႈဢၼ်တင်းၵူၼ်းၵမ်ႇၽႃႇ ဢမ်ႇယၢမ်ႈႁူႉ ဢမ်ႇယၢမ်ႈႁၼ် တေလႆႈႁူႉ တေလႆႈႁၼ် တေလႆႈတူၺ်း ပွင်ႇဝႃႈ တီႈဢၼ်ပဵၼ်ၶိုတ်းၸၼ်ႉ တေႁဵတ်းႁႂ်ႈဢီႇရၢၼ်ႇၼႆႉၸူမ် လႅဝ် ဢၼ်ၼၼ်ႉတႄႉပဵၼ်တၢင်းၶႂ်ႈလႆႈၶွင်ၽိၵ်ႉႁဵၵ်ႉသဵတ်ႉ ၵူၺ်းၵႃႈဝႃႈ တေႁဵတ်းလႆႈမွၵ်ႈၵႃႈႁိုဝ်ၼၼ်ႉတႄႉ ႁဝ်းတေလႆႈပႂ်ႉတူၺ်းၼႃႇၶႃႈၼေႃႈ။ ၵူႈၽၢႆႇၽၢႆႇၼႆႉ တၢင်းတႃဝၼ်းဢွၵ်ႇၵၢင်ၵေႃႈ ဢီႇရၢၼ်ႇလၢတ်ႈဝႃႈ တေၵႂၢတ်ႇလၢင်ႉတပ်ႉသိုၵ်းဢမေႇရိၵၢၼ်ႇ ပေႃးၵူဝ်တၢႆၵေႃႈ ႁႂ်ႈႁႅၼ်းၶူဝ်းႁႅၼ်းလိူင်ႈမိူဝ်းၶိုၼ်းမိူင်းဢမေႇရိၵၢၼ်ႇမူတ်းမူတ်း။ ဢၼ်ၼၼ်ႉၵေႃႈ တေပဵၼ် ပရထႃးၼႃးထိပတီးၶွင်ဢီႇရၢၼ်ႇၼၼ်ႉၶႃႈၼေႃႈ တေဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ဢမ်ႇဝႃႈတေပဵၼ်ၽွင်းတၢင်ၼွၵ်ႈမိူင်းၶွင်ၶဝ်ၼႆႉ ဢမ်ႇဝႃႈတေပဵၼ်ပရထၢၼ်သၽႃးၶွင်ဢီႇရၢၼ်ႇၼႆႉ ၵူႈၵေႃႉၵေႃႉၼႆႉ ၶဝ်သၢမ်ၵေႃႉၼႆႉၵေႃႈ လၢတ်ႈၶႅင်မိူၼ်ၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၽၢႆႇ ဢၼ်ပဵၼ်ၵၢင် မိူၼ်ၸိူင်ႉၼင်ႇ ပႃႇၵိသထၢၼ်ႇၵေႃႈ ဢမ်ႇႁူႉတေပဵၼ်ၵၢင်ၸိူင်ႉႁိုဝ်ၶႃႈၼေႃႈ။ ၼႂ်းၶၢဝ်းယၢမ်းလဵဝ်ၼႆႉ ၵေႃႈတေလႆႈပႂ်ႉတူၺ်းငဝ်းလၢႆးမၼ်းၵူၺ်းၼႆၶႃႈၼေႃႈ။ ပွင်ႇဝႃႈ ဢုပ်ႇဢမေႇရိၵၢၼ်ႇၵေႃႈ ဢီႇရၢၼ်းၵေႃႈသမ်ႉႁဵတ်းၸွမ်း၊ ပေႃးဢုပ်ႇဢီႇရၢၼ်းလႆႈယဝ်ႉ ဢမေႇရိၵၢၼ်ႇၵေႃႈသမ်ႉႁဵတ်းၸွမ်း။ ၽၢႆႇလႂ်ၵေႃႈဢမ်ႇယွမ်းႁဵတ်းၸွမ်းသေလႄႈ ၵူၼ်းၵေႃႉယူႇပဵၼ်ၵၢင်ၼၼ်ႉၵေႃႈ ၶိုၼ်းယဝ်ႉၶႃႈၼေႃႈ။ ပေႃးမႃးတူၺ်းမိူၼ်ၸိူင်ႉၼင်ႇ ပႃႇၵိသထၢၼ်ႇ ပႃႇၵိသထၢၼ်ႇၼၼ်ႉ ႁၢင်ႈႁႅင်းသိုၵ်းထႅင်ႈတၢင်းၼိုင်ႈ။ ပႃႇၵိသထၢၼ်ႇၵေႃႈလၢတ်ႈဝႃႈ တေၵွတ်ႇလၢင်ႉ တပ်ႉသိုၵ်းတႃႇလီႇပၢၼ်ႇ ဢၼ်ပဵၼ်လူင်ပွင်ၸိုင်ႈတႃႇလီႇပၢၼ်ႇ တီႈၼႂ်းမိူင်းဢႃႇၾၵၢၼ်ႇသထၢၼ်ႇၼၼ်ႉၶႃႈၼေႃႈ။ တင်းသွင်ၽၢႆႇၼႆႉ တၢင်ႇၽၢႆႇတၢင်ႇၵၢဝ်ႇႁႃၵၼ်။ ၵမ်းၼႆႉ လူင်ပွင်ၸိုင်ႈပႃႇၵိသထၢၼ်ႇၼႆႉ ၵၢဝ်ႇႁႃဢႃႇၾၵၢၼ်ႇသထၢၼ်ႇ လၢတ်ႈဝႃႈ လူင်ပွင်ၸိုင်ႈတႃႇလီႇပၢၼ်ႇၼႆႉ ပၼ်ႁႅင်းၽူႈၵေႃႇၵၢၼ်ႁၢႆႉ ဢၼ်မႃးတိုၵ်းယိုဝ်း တပ်ႉသိုၵ်းပႃႇၵိသထၢၼ်ႇ။ ယွၼ်ႉၼၼ်လႄႈ ႁဝ်းတေလႆႈထွၼ်ႁၢၵ်ႈထွၼ်ႁူဝ်ၼႆ။ ဢၼ်ၼၼ်ႉၵေႃႈ ၽၢႆႇတၢင်းပႃႇၵိသထၢၼ်ႇၵေႃႈ ပိုၼ်ၽၢဝ်ႇၽွမ်ႉတႃႇတေ ပိုတ်ႇပၢင်တိုၵ်းယႂ်ႇတေႃႇဢႃႇၾၵၢၼ်ႇသထၢၼ်ႇၶႃႈ။ ပွင်ႇဝႃႈ ပၢင်တိုၵ်းၼႆႉ တင်းယူႇၶရဵၼ်း ရတ်ႉသျႃးၵေႃႈမၢင်ၵၼ်၊ ၵမ်းၼႆႉ ဢမေႇရိၵၢၼ်ႇလႄႈတင်းဢီႇရၢၼ်းၵေႃႈမၢင်ၵၼ်၊ ဢိတ်ႇသရေးလႄႈတင်းႁိတ်ႉပူႇလႃႉၵေႃႈမၢင်ၵၼ်။ ၵမ်းၼႆႉ ပေႃးဝႃႈ ပႃႇၵိသထၢၼ်ႇလႄႈတင်းဢႃႇၾၵၢၼ်ႇသထၢၼ်ႇ ၶိုၼ်းမၢင်ၵၼ်ၶိုၼ်းၵေႃႈ ပွင်ႇဝႃႈ ပၢင်တိုၵ်းၼၼ်ႉ လၢမ်းၵႂႃႇလၢႆပိုၼ်ႉတီႈၶႃႈၼေႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းထႅင်ႈဝႃႈ တီႈဢၼ်ဢီႇရၢၼ်းလၢမ်းယၢမ်ႈလွၵ်ႇဝႆႉ သင်ၸိူဝ်ႉဝႃႈ ပၢင်တိုၵ်းၼႆႉၵိူတ်ႇၶိုၼ်ႈ မၼ်းတေပဵၼ်ပၢင်တိုၵ်းလၢမ်းထုင်ႉ ပၢင်တိုၵ်းၽူႇမိၽၢၵ်ႈ မိူၼ်ၸိူင်ႉဝႃႈ ပၢင်တိုၵ်းလၢႆလၢႆပိုၼ်ႉတီႈ ယဝ်ႉၵေႃႈ တေႁႂ်ႈမၼ်းလၢမ်းထိုင်တၢင်း မႁႃႇသမုတ်ႉဢိၼ်ႇတိယ။ ပေႃးဝႃႈ ပၢင်တိုၵ်းၼႆႉ တေလၢမ်းမႃးထိုင်တၢင်းၼႆႉ ပေႃးဝႃႈထွမ်ႇဢီႇရၢၼ်းလၢတ်ႈၶႃႈၼေႃႈ။ ၼၼ်ႉတႄႉၵေႃႈ ၽႂ်တေႁဵတ်းၸွမ်းတႄႉ ဢၼ်ဝႃႈၼၼ်ႉတႄႉၵေႃႈ ပႆႇၸၢင်ႈလၢမ်းလႆႈ။ ၵူၺ်းၵႃႈ ပေႃးမႃးတူၺ်းၶေႃႈၵႂၢမ်းလၢႆးလၢတ်ႈၼႆႉတႄႉၵေႃႈ ပွင်ႇဝႃႈ ဢမ်ႇမီးၽႂ်ယွၼ်ႇယၢၼ်းတေႃႇၽႂ် ဢမ်ႇမီးၽႂ်ယွမ်းၵၢၼ်ႉတေႃႇၽႂ်။ ၽႂ်ၵေႃႈဝႃႈၽႂ်ၵႄႈ ၽႂ်ၵေႃႈဝႃႈၽႂ်ၶႅၼ်ႇၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ လၢတ်ႈဝႃႈ တေၵႂၢတ်ႇလၢင်ႉ တပ်ႉ တေမၢင်ႇပႅတ်ႈ ႁႂ်ႈဢီႇရၢၼ်းၼႆႉ ၶိုၼ်းထွႆၵႂႃႇပဵၼ်ယုၵ်ႉႁိၼ်။ ယုၵ်ႉႁိၼ်ၼႆႉ မိူၼ်ၸိူင်ႉဝႃႈ မိူၼ်ၸိူင်ႉၼင်ႇ မိူဝ်ႈ 100 ပီပူၼ်ႉမႃး မိူၼ်ၸိူင်ႉဝႃႈ ဢမ်ႇမီးၼမ်ႉမၼ်းၸႂ်ႉ ဢမ်ႇမီးလူတ်ႉၵႃးၶီႇ ဢမ်ႇၸၢင်ႈ ဢမ်ႇမီးၼမ်ႉၵိၼ် မီးၼမ်ႉတိုဝ်း မီးၾႆးၾႃႉ။ ဢမေႇရိၵၢၼ်ႇၼႆႉ တေမၢင်ႇလၢႆးၼႆႉၼေႃႈ။ ပေႃးမႃးထွမ်ႇတူၺ်း မိူၼ်ၸိူင်ႉဢမေႇရိၵၢၼ်ႇလၢတ်ႈဝႃႈ ပေႃးဝႃႈဢီႇရၢၼ်းၼႆႉ ပၼ်ၶၢဝ်းယၢမ်းမႃးၵေႃႈ ၼမ်ၼႃႇယဝ်ႉ။ တူဝ်ႇၼႄႇထရမ်ႉလၢတ်ႈဝႃႈ ဢီႇရၢၼ်းၼႆႉ မိူၼ်ဝႆႉမိူၼ်ဢမေႇရိၵၢၼ်ႇၼႆႉငိုဝ်ႈ။ တူဝ်ႇၼႄႇထရမ်ႉလၢတ်ႈၵေႃႈလဵဝ်ၼၼ်ႉၶႃႈၼေႃႈ။ ႁဝ်းဢုပ်ႇၵၼ် ပေႃးတေတူၵ်းလူင်းၵၼ်လႆႈ ၶိုၼ်းလႅၵ်ႈလၢႆႈ ယိုတ်ႈၵႂႃႇယိုတ်ႈမႃးၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်းၼႆႉ ၶေႃႈတေႃႇလွင်းၼႆႉ ယိုၼ်ႈၶိုၼ်ႈမႃး ယိုၼ်ႈၶိုၼ်ႈမႃးသေ သမ်ႉႁဵတ်းၸွမ်းၼႆ။ ၵမ်းၼႆႉ ဢီႇရၢၼ်းၵေႃႈ ၵၢဝ်ႇႁႃဢမေႇရိၵၢၼ်ႇ လၢတ်ႈဝႃႈ သူပ်းတႄႉလၢတ်ႈဝႃႈဢုပ်ႇၵၼ် သူပ်းတႄႉလၢတ်ႈဝႃႈဢုပ်ႇၵၼ်။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ ႁၢင်ႈႁႅၼ်းသိုၵ်းဝႆႉ မၢင်ႇဢီႇရၢၼ်းယူႇၵူႈၶၢဝ်းယၢမ်း။ ယွၼ်ႉပိူဝ်ႈၸိူင်ႉၼၼ် လွင်ႈဝႆႉၸႂ်ၼိူဝ်ဢမေႇရိၵၢၼ်ႇ ၼႂ်းၵၢၼ်ဢုပ်ႇဢူဝ်းၵၼ်ၼၼ်ႉ ဢမ်ႇမီးယဝ်ႉ သဵင်ႈသုတ်းယဝ်ႉ။ ဢၼ်ၼႆႉၵေႃႈ ဢီႇရၢၼ်းၵေႃႈ ပိုၼ်ၽၢဝ်ႇဝႆႉၸိူင်ႉၼႆၶႃႈၼေႃႈ။ လၢတ်ႈလွင်ႈၼႂ်းမိူင်း လၢတ်ႈလွင်ႈၼႂ်းမိူင်းၶႃႈလႄႈၼႆၶႃႈၼေႃႈ။ လွင်ႈၼႂ်းမိူင်း လႆႈဢဝ်ဝႆႉသေၵွၼ်ႇၼႃႇ ႁဝ်းၶႃႈတူၺ်းၼွၵ်ႈမိူင်းတၢင်းၶႃႈၼေႃႈ။ ၼွၵ်ႈမိူင်းၼႆႉ မၼ်းၵေႃႈတုမ်ႉတိူဝ်ႉတေႃႇႁဝ်း ၸိူင်ႉႁိုဝ်လႃႇၼႆ မႃးၶူဝ်းၶွင်ၵိၼ်ယမ်ႉၼေႃႈ ၼမ်ႉမၼ်းၼႆႉၼေႃႈ လွင်ႈၵႂႃႇလွင်ႈပႆ ၵႃႈၸႂ်ႉၸၢႆႇမၼ်းၵေႃႈ တေသုင်ၼၼ်ႉၶႃႈၼေႃႈ။ ယွၼ်ႉဝႃႈၸိူင်ႉၼႆ ပၢင်တိုၵ်းဢၼ်ယူႇတၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းတုမ်ႉတိူဝ်ႉတေႃႇၵူၼ်းၵူႈၵေႃႉၶႃႈၼေႃႈ။ မိူၼ်ၸိူင်ႉၼင်ႇ ငိုၼ်းၵေႃႈ ၵႃႈၶၼ်ပေႃးလူင်းမႃး ယွၼ်ႉပိူဝ်ႈၵႃႈၶၼ်ၶူဝ်းၶွင်သုင်မႃးၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶမ်းဢၼ်ယၢမ်ႈၵႃႈ မိူဝ်ႈလဵဝ်ၼႆႉ ၶမ်းၼႆႉၶိုၼ်းလူတ်းၼေႃႈ လိူဝ် 60,000 ပၢႆ မိူဝ်ႈတၢင်းၼႆႉ ထိုင် 80,000 ၶႃႈၼေႃႈ။ ၵမ်းၼႆႉ ၸဝ်ႈၶွင်ၶမ်းၼႆႉၵေႃႈ ဢမ်ႇႁူႉဝႃႈ တေၸွမ်းၵဵမ်းၵၢၼ်မိူင်းၼႆႉ လႆႈၸိူင်ႉႁိုဝ်ၵေႃႈ ဢမ်ႇႁူႉၼၼ်ႉၶႃႈၼေႃႈ။ ၸင်ႇဝႃႈ ၵႃႈလႆႈဢဝ်ပွႆႇၵႃႈၶၼ်မၼ်း ယွၼ်ႇယၢၼ်းလူတ်းလူင်းမႃးၵွၼ်ႇ။ မိူဝ်ႈလဵဝ်ၼႆႉ လိူဝ်မွၵ်ႈ 60,000 ပၢႆ ၸမ် 70,000 ၶႃႈၼေႃႈ။ မိူဝ်ႈတၢင်းၼႆႉ 80,000 ယဝ်ႉၶႃႈၼႃႇ။ ထွင်းၶမ်းၼႆႉ မိူဝ်ႈလဵဝ်ၼႆႉ လူတ်းလူင်းမႃးၶႃႈ။ ၼမ်ႉမၼ်းၼႆႉ လႆႈသုင်ၶိုၼ်ႈယဝ်ႉၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်းလၢတ်ႈဝႃႈ တေပိၵ်ႉတၢႆပၢင်ႇလၢႆႇႁေႃးမုတ်ႉၼႆႉ ပိၵ်ႉတၢႆပၢင်ႇလၢႆႇႁေႃးမုတ်ႉၼႆႉ မၼ်းၸင်ႇဝႃႈ ႁိူဝ်းလမ်းလႂ်ၵေႃႈ ဢၼ်တၢင်ႇၼမ်ႉမၼ်းသေလႄႈ လတ်းၽၢၼ်ႇပၢင်ႇလၢႆႇႁေႃးမုတ်ႉၼႆႉ တိုၼ်းတေဢမ်ႇပၼ်လႅၼ်ႈယဝ်ႉ။ ပေႃးဝႃႈ ႁိူဝ်းလမ်းလႂ် ဢမ်ႇထွမ်ႇသေလႄႈ လႅၼ်ႈမႃးၵေႃႈ ဢီႇရၢၼ်းၽွမ်ႉတေလႆႈၸူမ်လူင်းၼမ်ႉၵႂႃႇၼႃႇ ၸူမ်ႁိူဝ်းၸိူဝ်းၼၼ်ႉ လူင်းၼမ်ႉၵႂႃႇၼၼ်ႉၶႃႈၼေႃႈ။ ၵမ်းၼႆႉ ထႅင်ႈတၢင်းပၢင်ႇလၢႆႇလႅင်ၵေႃႈ ၸႂ်ႉႁူႇတီႇၼႆႉပိၵ်ႉၶႃႈၼေႃႈ၊ ၸႂ်ႉႁူႇတီႇၼႆႉပိၵ်ႉ ပၢင်ႇလၢႆႇလႅင်ၵေႃႈ ႁူႇတီႇၼႆႉၵေႃႈ တေႁတ်းပိၵ်ႉ ဢမ်ႇႁတ်းပိၵ်ႉတႄႉ ဢမ်ႇႁူႉ။ ပေႃးဝႃႈ ႁူႇတီႇပိၵ်ႉၼႆ ႁူႇတီႇၼႆႉ တေၺႃးသႃႇဢူႇၶဝ်မၢင် တေၺႃး UAE ၶဝ်မၢင်ၼေႃႈ တၢင်းပၢင်ႇလၢႆႇလႅင်ၼႆႉၶႃႈၼႃႇ။ ယဝ်ႉၵေႃႈ တေမႃးၺႃးၾရင်ႇသဵတ်ႈ ၺႃးယိူဝ်းရမၼ်း ၺႃးဢင်းၵိတ်ႉၼေႃႈ။ သင်ၸိူဝ်ႉဝႃႈ ႁူႇတီႇၼႆႉ မႃးပိၵ်ႉပၢင်ႇလၢႆႇလႅင် ပေႃးဝႃႈပိၵ်ႉပၢင်ႇလၢႆႇလႅင်ႁေ ပိၵ်ႉပၢင်ႇလၢႆႇႁေႃးမုတ်ႉၼႆႉ ၼမ်ႉမၼ်းတႃႇတေလႅၼ်ႈၸူးၵၼ် တႃႇတေသူင်ႇဢွၵ်ႇၸူးၵၼ်ၼႆႉ ဢမ်ႇပဵင်းပေႃးယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼမ်ႉမၼ်းၼႆႉ ပေႃးမၼ်းမိူၼ်ၼင်ႇ ဢီႇရၢၼ်းလၢတ်ႈဝႃႈ တေဢမ်ႇပၼ်ႁိူဝ်းလမ်းလႂ်လႅၼ်ႈထႅင်ႈယဝ်ႉၼႆ ပေႃးႁဵတ်းၸိူင်ႉၼၼ်တႄႉၵေႃႈ ပွင်ႇဝႃႈ ၼမ်ႉမၼ်းၼႆႉ ၵႃႈၶၼ်တေသုင်ၶိုၼ်ႈထႅင်ႈၶႃႈၼေႃႈ။ ယွၼ်ႉပိူဝ်ႈ ၼမ်ႉမၼ်းလိပ်းၼႆႉ ဢမ်ႇၶဝ်ႈမႃး ပေႃးၼမ်ႉမၼ်းလိပ်းၼႆႉ ဢမ်ႇၶဝ်ႈမႃးထိုင်လႆႈၼႆ ၼမ်ႉမၼ်းဢၼ်မီးဝႆႉၵေႃႈ ၸၢင်ႈသဵင်ႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈ 1 ဝၼ်းၼႆႉ မၼ်းၸႂ်ႉၼမ်ၼႃႇၼၼ်ႉၶႃႈၼေႃႈ။ 1 ဝၼ်းၼႆႉ ၸႂ်ႉၼမ်ၼႃႇ ၼမ်ႉမၼ်းၼႆႉ ဝႃႈလူတ်ႉၵႃးၼႆႉ ၸၢၵ်ႈထႆထႆၼႃး ၵူၼ်းၼႆႉ လႆႈႁဵတ်းသူၼ် ၵူႈၸိူဝ်ႉၵူႈလွင်ႈ ၸႂ်ႉၼမ်ႉမၼ်းမူတ်းၶႃႈၼေႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ၸႂ်ႉၼမ်ႉမၼ်းမူတ်း မၢင်ပိုၼ်ႉတီႈ ဢၼ်ႁဵတ်းၾႆးၾႃႉၸိူဝ်းၼႆႉၵေႃႈ လႆႈၸႂ်ႉၼမ်ႉမၼ်းထႅင်ႈ။ ယွၼ်ႉၼၼ်လႄႈ ၸင်ႇဝႃႈ ဢၼ်ၵဵဝ်ႇၶွင်ႈလႄႈ လွင်ႈၼမ်ႉမၼ်းၼႆႉတႄႉၵေႃႈ ၵႃႈၶၼ်မၼ်းတေပုင်ႈၶိုၼ်ႈထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ တေပဵၼ် 42 ဝၢတ်ႇၶႃႈ ပိူၼ်ႈမိူင်းထႆး တေႃႇလိတ်ႉၶႃႈၼေႃႈ၊ ပိူၼ်ႈတီႇသႄႇၶႃႈၼေႃႈ။ ပေႃးပဵၼ်ပႅၼ်ႇသိၼ်ႇၵေႃႈ ရႃးၶႃးမၼ်းၵေႃႈ တေပိူင်ႈၵၼ်။ တီႇသႄႇၼႆႉ ပႅၼ်ႇသိၼ်ႇၼႆႉ မၼ်းတေမီးလၢႆလၢႆမဵဝ်းၶႃႈၼေႃႈ။ ယွၼ်ႉၼၼ်လႄႈ ယွၼ်ႉၼၼ်လႄႈဝႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ ၼႂ်းမိူဝ်ႈဢမေႇရိၵၢၼ်ႇၼၼ်ႉ မီးပဝ်ႉမၢႆ တႃႇတေႁဵတ်းႁႂ်ႈဢီႇရၢၼ်ႇၼၼ်ႉယွမ်း၊ ၵူၺ်းၵႃႈ ဢီႇရၢၼ်ႇၵေႃႈ မီးပဝ်ႉမၢႆ တွၼ်ႈတႃႇတေၶဵင်ႇတႃႉ ဢမ်ႇဝႃႈ တေလႆႈၶဝ်ႈပၢင်တိုၵ်းထႅင်ႈ ႁိုင်ယၢဝ်းၼၢၼ်းတၢၼ်ႇႁိုဝ်ၵေႃႈ ဢီႇရၢၼ်ႇၼႆႉ ၽွမ်ႉတွၼ်ႈတႃႇတေၶဝ်ႈပၢင်တိုၵ်းၼႆႉ။ မိူဝ်ႈလဵဝ်တႄႉ ဢီႇရၢၼ်ႇၼႆႉ ပႆႇမီးၽႂ်ၶဝ်ႈမႃးၸွႆႈမၼ်းၼေႃႈ။ မိူၼ်ၸိူင်ႉၼင်ႇ ပေႃးမီးၵေႃႈ မိူၼ်ၸိူင်ႉၼင်ႇ ၶႄႇၶဝ် ၶၢႆႉၶိူင်ႈၵွင်ႈၵၢင်ႇမၼ်းၼႃႇ တေႃႇတၢၼ်ႇတၢၼ်ႇၼႆႉ။ ၵမ်းၼႆႉ ၶႄႇတင်းဢမေႇရိၵႃႇၼႆႉ ၶဝ်ၵေႃႈ တိုၼ်းၶဵင်ႇၶႅင်ၵၼ်ဝႆႉ လွင်ႈပၢင်တိုၵ်းပၢႆးမၢၵ်ႈမီးၶဝ်ၼၼ်ႉၶႃႈၼေႃႈ။ ဢမေႇရိၵၢၼ်ႇၵေႃႈ ၵႂႃႇႁူပ်ႉထူပ်း သီႇၸိၼ်ႈၽိင်ႇ မိူဝ်ႈပတ်းပူၼ်ႉၼၼ်ႉၶႃႈၼေႃႈ။ ၶႄႇယႃႇပေၸွႆႈၶၢႆၶိူင်ႈၵွင်ႈၵၢင်ႇပၼ်ဢီႇရၢၼ်ႇ။ ပေႃးၸွႆႈၶၢႆၶိူင်ႈၵွင်ႈၵၢင်ႇပၼ်ဢီႇရၢၼ်ႇမိူဝ်ႈလႂ် ဢမေႇရိၵၢၼ်ႇၼႆႉ တေပိၵ်ႉပႅတ်ႈပၢႆးမၢၵ်ႈမီးၶႄႇၵမ်းသိုဝ်ႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၶႄႇၼႆႉၵေႃႈ မႆႈၸႂ်ၶႃႈ။ ယွၼ်ႉပိူဝ်ႈၶႄႇၶိုၼ်ႈယႂ်ႇမႂ်ႇသုင်ယူႇ ဝၼ်းမိူဝ်ႈၼႆႉၼႆႉ မၼ်းလႆႈၵႃႉၶၢႆတေႃႇယူးရူပ်ႉ လႆႈၵႃႉၶၢႆတေႃႇဢမေႇရိၵၢၼ်ႇ။ တေၵႃႉၶၢႆတေႃႇရတ်ႉသျႃး ရတ်ႉသျႃးဢမ်ႇမီးငိုၼ်းသိုဝ်ႉဢဝ် ရတ်ႉသျႃးၼႆႉ လူဝ်ႇၶၢႆၵေႃႈ ယွၼ်ႉပိူဝ်ႈရတ်ႉသျႃးၼႆႉ ႁဵတ်းပၢင်တိုၵ်းယႂ်ႇ။ ၵမ်းၼႆႉ တေၵႃႉၶၢႆတေႃႇ ၶိင်းၵလႃးၵၢင်းၶူဝ်ၼႆႉ ၶိင်းၵလႃးၵၢင်းၶူဝ်ၼႆႉ ႁူဝ်ၼပ်ႉၵူၼ်းမၼ်းၵေႃႈၼမ်ၼႆၵေႃႈ လၢႆးလၢႆးမၼ်းၵေႃႈ တေဢမ်ႇပေႃးမီးသင်တႄႉတႄႉၼၼ်ႉၶႃႈၼေႃႈ။ ပေႃးဝႃႈမၼ်းလႆႈၵႃႉၶၢႆတေႃႇဢမေႇရိၵႃႇ ပေႃးဢမ်ႇလႆႈၵႃႉၶၢႆတေႃႇယူးရူပ်ႉ။ ယွၼ်ႉၼၼ်ၸိူင်ႉၼႆ ပေႃးၽႂ်လႆႈၶဝ်ႈၵႂႃႇၸွႆႈဢီႇရၢၼ်ႇၼႆ ဢမေႇရိၵၢၼ်ႇလႄႈယူးရူပ်ႉၼႆႉ တေပိၵ်ႉပၢႆးမၢၵ်ႈမီးမၼ်း။ ယွၼ်ႉပိူဝ်ႈယူးရူပ်ႉၼႆႉ ၵမ်ႈၼမ်ၼႆႉ ၶဝ်လႆႈထွမ်ႇဢမေႇရိၵၢၼ်ႇ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ႁူမ်ႇလူမ်ႈၸွႆႈၶဝ်ၼႂ်း တင်း လႆႈႁူမ်ႇလူမ်ႈၸွႆႈၶဝ်ၼၼ်ႉၶႃႈၼေႃႈ။ ဢမေႇရိၵၢၼ်ႇၼႆႉ လႆႈႁူမ်ႇလူမ်ႈၸွႆႈၶဝ် ၼင်ႇႁိုဝ်ရတ်ႉသျႃးၼႆႉ တေဢမ်ႇမႃးယိုဝ်းသႂ်ႇယူးရူပ်ႉၼႆႉ မၼ်းမီးဢမေႇရိၵၢၼ်ႇၼႆႉ ၵမ်ႉယၼ်ႁႅင်းဝႆႉ။ ပေႃးဢမ်ႇမီးဢမေႇရိၵၢၼ်ႇ ၵမ်ႉယၼ်ႁႅင်းဝႆႉၼႆ ယူးရူပ်ႉၼႆႉၵေႃႈ တေၺႃးၵိၼ်မိူၼ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးႁဝ်းၶႃႈမႃးတူၺ်းၼႆႉ ပေႃးဝႃႈဢမေႇရိၵၢၼ်ႇၼႆႉ ထုပ်ႉဢီႇရၢၼ်ႇလႅဝ်ၵႂႃႇ ပေႃးဢမေႇရိၵၢၼ်ႇၼႆႉ ထုပ်ႉဢီႇရၢၼ်ႇလႅဝ်ၵႂႃႇၼႆ ၶႄႇၸင်ႇတေမႃးၸွႆႈ။ ပေႃးၶႄႇမႃးၸွႆႈၵေႃႈ ပွင်ႇဝႃႈ ၶႄႇၼႆႉ ပတ်းမိုဝ်းပႅတ်ႈဢီႇရၢၼ်ႇသေလႄႈ ယွမ်းတႃႇတေႁဵတ်းၵေႃႉယူးရူပ်ႉၶဝ် တင်းၵၢၼ်ၵႃႉၶၢႆၶႃႈၼေႃႈ တင်းဢမေႇရိၵၢၼ်ႇၶဝ်။ ၵမ်းၼႆႉ ရတ်ႉသျႃးၼႆႉ တႃႇတေမႃးၸွႆႈတႄႉ ဢမ်ႇၸၢင်ႈၼေႃႈ။ ပေႃးရတ်ႉသျႃးမႃးၸွႆႈပုပ်ႉၼႆ တေလႆႈၺႃးယူးရူပ်ႉၼေႃႈ။ ယူးရူပ်ႉၶဝ်ၼႆႉၵေႃႈ တေမီးယူႇမွၵ်ႈ 20 မိူင်းၼႆႉ မၢင်ရတ်ႉသျႃးမိူင်းလဵဝ်။ ၵမ်းၼႆႉ ပေႃးဝႃႈရတ်ႉသျႃးၵေႃႈ ဢမ်ႇမႃးၸွႆႈ ၶႄႇၵေႃႈ ဢမ်ႇၵႂႃႇၸွႆႈၼႆ ဢီႇရၢၼ်ႇၼႆႉ တေထုၵ်ႇဝႅတ်ႉၵူႈၽၢႆႇ။ ယူႇတီႈဝႃႈ ဢီႇရၢၼ်ႇၼႆႉ တေၶႅင်ၵႃႈႁိုဝ်။ ပေႃးမႃးတူၺ်း တူဝ်ႇၼႄႇထရမ်ႉၼႆႉ သင်ၸိူဝ်ႉဝႃႈ ပၢင်တိုၵ်းဢၼ်ၼႆႉ မၼ်းဢဝ်လၢႆး ၸႂ်ႉလွၵ်းလၢႆးၶိူင်ႈၵွင်ႈၵၢင်ႇမဵဝ်းလဵဝ်သေ တိုၵ်းၶီႇပၼႃးဝုတ်ႉ ၶိူင်ႈမိၼ်တိုၵ်းသေလႄႈ မၼ်းပႆႇယဝ်ႉလႆႈၼႆ ၼင်ႇႁိုဝ်ဢီႇရၢၼ်ႇတေယွမ်းပၢင်တိုၵ်းၼၼ်ႉ ဢမေႇရိၵၢၼ်ႇၼႆႉ ၸၢင်ႈၸႂ်ႉၼိဝ်းၶလီးယႃးၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ယၢမ်ႈၸႂ်ႉမႃး မိူဝ်ႈပၢၼ်ၵျပၢၼ်ႇၼေႃႈ။ မိူဝ်ႈၼၼ်ႉၼႆႉ ၵျပၢၼ်ႇၼႆႉ ႁိူင်းၶႃႈၼေႃႈ။ ၵျပၢၼ်ႇၼႆႉ ဢုပ်ႉပိူင်ႇၼႂ်းၵုၼ်ဢေးသျႃးတင်းသဵင်ႈ။ ၵျပၢၼ်ႇၼႆႉ မိူဝ်ႈၼၼ်ႉၼႆႉ ၵႅၼ်ႇၶႅင်ၼႃႇၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ႁၼ်ဝႃႈ ပေႃးတိုၵ်းၵၼ်ၼႆႉ တိုၵ်းၵၼ်ၸွမ်းလီၼႆႉ ဢမေႇရိၵၢၼ်ႇၼႆႉ တၢႆၼမ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵၢၼ်ႇၼႆႉ လူၺ်ႈလွင်ႈတၢင်းၸိူင်ႉလႄႈ ႁဝ်းတေဢဝ်ၵူၼ်းႁဝ်းၵႂႃႇတၢႆ ဢဝ်ၶၢဝ်းယၢမ်းပွတ်းပွတ်းလႄႈ ပွႆႇၼိဝ်းၶလီးယႃးသႂ်ႇ ပေႃးမၼ်းမီးလွင်ႈလူႉသုမ်းၼမ်ဢေႃႈၼႆ ၽၢႆႇၼၼ်ႉၵေႃႈ ၵႃႈတေလႆႈယွမ်းၵၢၼ်ႉ။ မိူၼ်ၸိူင်ႉၵျပၢၼ်ႇၼၼ်ႉၶႃႈၼေႃႈ၊ မိူဝ်ႈတၢင်းၼႆႉ ၵျပၢၼ်ႇၼၼ်ႉ ဢမ်ႇယွမ်း၊ ပေႃးၺႃးၼိဝ်းၶလီးယႃးသွင်လုၵ်ႈၼႆ လႆႈယွမ်းၵႂႃႇ။ ၵမ်းၼႆႉ ထၢမ်ဝႃႈ ဢမေႇရိၵၢၼ်ႇ လႆႈၸႂ်ႉၼႂ်းၶၢဝ်းယၢမ်းမၼ်းၸမ်ၸမ်ၼႆၵေႃႈ လႅပ်ႈတေဢမ်ႇပဵၼ်လႆႈၶႃႈ၊ ပေႃးဝႃႈမၼ်းမၢင်ႇမႃးႁႅင်းဢဝ်လႄႈ ထိုင်တီႈၸႂ်ႉႁႅင်းသိုၵ်းၸွမ်းလိၼ်ၵွၼ်ႇၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ပႆႇလႆႈၸႂ်ႉႁႅင်းသိုၵ်းၸွမ်းလိၼ် တိုၵ်ႉၸႂ်ႉႁႅင်းသိုၵ်းတၢင်းၵၢင်ႁၢဝ်ၵူၺ်း။ ပေႃးဝႃႈထိုင်တီႈလႆႈၸႂ်ႉႁႅင်းသိုၵ်းၸွမ်းလိၼ်ၼႆ ၶဝ်ႈၵႂႃႇသိမ်း ၼိုင်ႈၼႆႉ ယူႇရႄႇၼီႇယမ်ႇ ဢဝ်ႁႅင်းသိုၵ်းၶဝ်ႈၵႂႃႇသိမ်းဢွၵ်ႇမႃး။ သွင်မႃးၼႆႉ ၼမ်ႉမၼ်း ဢၼ်ယူႇတီႈၵေႃႇၶၵ်ႉၼႆႉၶႃႈၼေႃႈ ၵုၼ်ၶၵ်ႉၼႆႉ ပေႃးဢမေႇရိၵၢၼ်ႇယိူင်းဢၢၼ်းဢဝ်တူဝ်ၼႆႉၼႆႉ ၵႃႈတေလႆႈဢဝ်ႁႅင်းသိုၵ်းၼႆႉ ၶဝ်ႈၵႂႃႇသိမ်း။ ပေႃးဢမေႇရိၵၢၼ်ႇၼႆႉ ဢမ်ႇဢဝ်ႁႅင်းသိုၵ်းၸွမ်းလိၼ်ၼႆႉ ၶဝ်ႈၵႂႃႇသိမ်းၼႆႉ မၼ်းလႅဝ် မၼ်းလႆႈၵေႃႈ မၼ်းလႆႈမွၵ်ႈလႅဝ်ဝႆႉ မၼ်းတေဢမ်ႇလႆႈမႃးပဵၼ်ၶွင်ဢမေႇရိၵၢၼ်ႇ။ ဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ မၼ်းတေၶိုင်လၢႆလၢႆၶႃႈၼေႃႈ။ ပေႃးဝႃႈၵေႃႈ တေလႆႈမီးလွင်ႈလိူၵ်ႈတင်ႈဢႃႈ။ ပေႃးဝႃႈ ပၢင်တိုၵ်းၼႆႉ ဢမ်ႇယဝ်ႉၼႆ လိူၵ်ႈတင်ႈမၼ်းၵေႃႈ တေဢမ်ႇပေႉၼေႃႈ။ ပေႃးဝႃႈ ၵူၼ်းမိူင်းၼႆႉ ဝႆႉၸႂ်မၼ်း ၵူၼ်းမိူင်းၼႆႉ ဝႆႉၸႂ်တူဝ်ႇၼႄႇထရမ်ႉ ႁႂ်ႈလိူၵ်ႈတင်ႈမၼ်းၶိုၼ်ႈမႃး ဝႃႈမၼ်းတေမႃးႁဵတ်းႁႂ်ႈ လွင်ႈမၼ်ႈၵိုမ်းၸိုင်ႈမိူင်းၼႆႉ ၵႅၼ်ႇၶႅင်၊ မၼ်းတေမႃးႁဵတ်းႁႂ်ႈ လုမ်ႈၾႃႉၼႆႉ ငမ်းယဵၼ်။ တူဝ်ႇၼႄႇထရမ်ႉၼႆႉ မိူဝ်ႈပေႃႇလသီႇမၼ်းၶႃႈၼေႃႈ မိူဝ်ႈမၼ်းတေၸႃႉႁႃသဵင်လိူၵ်ႈတင်ႈၼႆႉၶႃႈၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ တူဝ်ႇၼႄႇထရမ်ႉၵေႃႈ လႆႈၶိုၼ်ႈမႃးယဝ်ႉ။ ပၢင်တိုၵ်းဢီႇရၢၼ်ႇၼႆႉၵေႃႈ ပဵၼ်ၵႂႃႇ 100 ဝၼ်းယဝ်ႉၶႃႈၼေႃႈ။ ၵူၺ်းၵႃႈ ၼႂ်း 100 ဝၼ်းၼႆႉ ဢမ်ႇၸႂ်ႈဝႃႈ တိုၵ်းၵၼ်ၵူႈဝၼ်းၶႃႈၼေႃႈ။ ၼႂ်း 100 ဝၼ်းၼႆႉ မၼ်းပဵၼ်ၶၢဝ်းယၢမ်းၼႂ်းၼႃႈသိုၵ်း ပၢင်တိုၵ်းၼၼ်ႉ မၼ်းၵိုတ်းတေႃႇၵၼ်မႃးၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ မၼ်းယိုတ်ႈယၢဝ်းမႃး ၶၢဝ်းတၢင်း 100 ဝၼ်းပၢႆၶႃႈၼေႃႈ၊ 100 ဝၼ်းပၢႆဢႃႈ။ ယွၼ်ႉၼၼ်လႄႈ ဢဝ်ၼႂ်းၶၢဝ်းယၢမ်း 100 ဝၼ်းပၢႆၼႆႉ တူဝ်ႇၼႄႇထရမ်ႉၼႆႉ ပႆႇသိမ်းလႆႈဢီႇရၢၼ်ႇ၊ ဢီႇရၢၼ်ႇၵေႃႈ ပႆႇဝႃႈယွမ်းၵၢၼ်ႉ။ မၼ်းမိူၼ်ၸိူင်ႉၼင်ႇ တူဝ်ႇၼႄႇထရမ်ႉၼႆႉ မၼ်းထုၵ်ႇ လႆႈဝႃႈၸိူင်ႉဝႃႈ ၶၢႆၼႃႈၼႃႇၶႃႈၼေႃႈ။ သုမ်းသီႇရိၼႃႈတႃၵေႃႈဝႃႈလႆႈ။ ယွၼ်ႉပိူဝ်ႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉ ယၢမ်ႈလၢတ်ႈဝႆႉလၢႆပွၵ်ႈယဝ်ႉဝႃႈ ဢီႇရၢၼ်ႇၼၼ်ႉ မူတ်းသၽၢပ်ႈယဝ်ႉၼေႃႈ၊ မိူၼ်ၸိူင်ႉဝႃႈ ဢမ်ႇမီးဢဵၼ်ႁႅင်းသင်ယဝ်ႉ၊ ၶီႇပၼႃးဝုတ်ႉၵေႃႈ ဢမ်ႇမီးယဝ်ႉ၊ ႁိူဝ်းလမ်းၼမ်ႉၵေႃႈ ဢမ်ႇမီးယဝ်ႉ။ ၵိုတ်းတရူၼ်းၶဝ်ၵူၺ်း ယွၼ်ႉပိူဝ်ႈၸိူင်ႉၼၼ်လႄႈ ဢီႇရၢၼ်ႇၼၼ်ႉ ၵႂႃႇယဝ်ႉ ဢမ်ႇမီးသင်ယဝ်ႉ။ တူဝ်ႇၼႄႇထရမ်ႉ လၢတ်ႈဝႆႉၸိူင်ႉၼႆၶႃႈၼေႃႈ။ ၽိၵ်ႉႁဵၵ်ႉသဵတ်ႉၵေႃႈ ယၢမ်ႈလၢတ်ႈဝႆႉၸိူင်ႉၼႆ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႃႇ ဢီႇရၢၼ်ႇၼႆႉ တိုၵ်ႉယိုဝ်းသႂ်ႇထိုင်ၼႂ်းမိူင်းဢိတ်ႇသရေးလႆႈ။